ဢေႃႈၶႃႈ မႂ်ႇသုင်ပီႈၼွင်ႉတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မီးလူတ်ႉဝီႇၵူဝ်ႇ ၶိူင်ႈ 2005 ၵၼ်းၼိုင်ႈၶႃႈၼႃႈ ပီႈၼွင်ႉၶဝ်ၼႃႈ။ ဢၼ်ၼႆႉၵေႃႈ ၸဝ်ႈၶွင်မၼ်းမွၵ်ႇဝႃႈ ပေႃးဝႃႈၶပ်းၵႂႃႇ ၼိုင်ႈလွပ်ႈသွင်လွပ်ႈၵႂႃႇၵႆယဝ်ႉၵေႃႈ ပိူဝ်ႈမႃးၸႅတ်ႈတူၺ်း ၼမ်ႉမၼ်းၶိူင်ႈမၼ်းၼၼ်ႉ မၼ်းႁႅင်ႈဝႆးၼႃႇ မၼ်းဢမ်ႇထိုင်ၶၢဝ်းယၢမ်းတႃႇတေလႆႈပိၼ်ႇၵေႃႈ မၼ်းႁႅင်ႈလူင်းဝႆးၼႃႇ ၼႆၶႃႈၼႃႈ ပီႈၼွင်ႉၶဝ်ၼႃႈ။ ဢေႃႈ မၼ်းဝႃႈ ၸဝ်ႈၶွင်မၼ်းမွၵ်ႇဝႃႈ ၶျႅၵ်ႉပၼ်ဢိတ်းၼိုင်ႈ ၼႆၶႃႈၼႃႈ ပီႈၼွင်ႉၶဝ်ၼႃႈ။ ၽိူဝ်ႇႁဝ်းမႃးၶျႅၵ်ႉတူၺ်းလႆႈႁူႉဝႃႈ မၼ်းႁူဝ်ႈၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈၶႃႈ သင်ဝႃႈလူတ်ႉၽႂ်ပဵၼ်ၼႆၶႃႈ ပီႈၼွင်ႉၶႃႈၼႃႈ။ ယူႇလီၵေႃႈ မၼ်းဢမ်ႇထိုင်ၶၢဝ်းယၢမ်းတႃႇတေလႆႈပိၼ်ႇသေယဝ်ႉၼႃႈ မၼ်းၶိူင်ႈမၼ်းႁႅင်ႈ မၼ်းႁၢႆၵႂႃႇတိၵ်းတိၵ်းၶႃႈၼႃႈ။ မၼ်းဢွၵ်ႇၵႃႈလႂ် ပေႃးဝႃႈၼႆၸိုင် မႃးတူၺ်းၸွမ်းၵၼ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ဝီႇတီႇဢူဝ်ႇႁူဝ်ၼႆႉ မၼ်းလွင်ႈယႂ်ႇတႄႉတႄႉဝႃႈဝႃႈၶႃႈၼႃႈ ပီႈၼွင်ႉၶႃႈၼႃႈ။ သင်ဝႃႈပီႈၼွင်ႉၶဝ်တူၺ်းၵေႃႈ တူၺ်းႁႂ်ႈသုတ်းသုတ်းၶႃႈၼႃႈ ဝႃႈမၼ်းပဵၼ်ဢီသင်ၼႆ ပီႈၼွင်ႉၶဝ်တေလႆႈပွင်ႇၸႂ် တေလႆႈၾၢင်ႉၵၼ်ၼၼ်ႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ မႃးၶႃႈ ၶႂ်ႈဢွၼ်ပီႈၼွင်ႉၶဝ်တူၺ်းၶႃႈ မႃးၶႃႈ။ ဢဝ်ၼႆႉၶႃႈ ပီႈၼွင်ႉၶဝ် ၽိူဝ်ႇမႃးယႃႉတူၺ်းလႆႈႁူႉဝႃႈ ဢၢႆႈမၼ်းႁူဝ်ႈၶႃႈ ပီႈၼွင်ႉၶဝ်ၼႃႈ။ ႁႄႈလႄႈ ဢၢႆႈၼမ်ႉမၼ်းၶိူင်ႈလၢႆၶႃႈၼႃႈ ဢွၵ်ႇၶႃႈၼႃႈ ပီႈၼွင်ႉၶဝ်ၼႃႈ။ ႁႄႈလႄႈ ဢေႃႈ ၼမ်ႉမၼ်းၶိူင်ႈလၢႆ ဢၼ်ၼႆႉပဵၼ်ၽႃမႂ်ႇဝႆႉယဝ်ႉၶႃႈၼႃႈ ပီႈၼွင်ႉၼႃႈ။ ဢၼ်ၼႆႉပဵၼ်ၽႃမႂ်ႇ ၽႃၵဝ်ႇမၼ်းတႅၵ်ႇၶႃႈ ပီႈၼွင်ႉၶဝ်ၼႃႈ။ ၽႃၵဝ်ႇမၼ်းတႅၵ်ႇသေယဝ်ႉ ႁဵတ်းႁႂ်ႈမၼ်းႁူဝ်ႈၶႃႈ တူၺ်းၶႃႈ ပီႈၼွင်ႉၶႃႈ။ ၼႃႈ ၼမ်ႉမၼ်းၶိူင်ႈလၢႆၶႃႈၼႃႈ ပီႈၼွင်ႉၶဝ်ၼႃႈ။ ဢေႃႈ လႄႈ ဢွၵ်ႇၶီႈဝႃႈ ၼမ်ႉမၼ်းၶိူင်ႈမၼ်းႁၢႆၶႃႈ မိူၼ်ၼႆၶႃႈၼႃႈ။ ဢေႃႈ ပီႈၸႂ်ၶႃႈ တူၺ်းၶႃႈ။ ဢဝ်ၶႃႈ ၼင်ႈတႂ်ႈၶႃႈၼႃႈ။ သႂ်ႇၶဝ်ႈလိုၵ်ႉၶႃႈ တူၺ်းၶႃႈၼေႃႈ။ ပဵၼ်ၼမ်ႉမၼ်းၶိူင်ႈလၢႆၶႃႈၼႃႈ ပီႈၼွင်ႉၶဝ် ၼႃႈၶႃႈ။ ဢူဝ်း မၼ်းဢွၵ်ႇၸၢၵ်ႇၼိူဝ်ၼႆႉလူင်းၵႂႃႇၶႃႈၼႃႈ ၼႆႉ မၼ်းဢွၵ်ႇၸၢၵ်ႇၵႃႈၼႆႉ ႁႄႈလူင်းၵႂႃႇတႂ်ႈပုၼ်ႉၶႃႈၼႃႈ ၼႃႈၶႃႈ။ ပီႈၸဝ်ႈၶႃႈ ပီႈၼွင်ႉၶဝ် မိူဝ်ႈၼႆႉတႄႉ ႁၢႆပီႈယဝ်ႉ ၼမ်ႉမၼ်းၶိူင်ႈၼႃႈ ၼႃႈၶႃႈ။ ပေႃးပဵၼ်ၸိူင်ႉၼႆၼႆႉ ဢၼ်ၼႆႉ ၽႃမၼ်းတႅၵ်ႇၵေႃႈ လႆႈပိၼ်ႇၽႃၶႃႈၼေႃႈ။ ယဝ်ႉၵေႃႈ ပိၼ်ႇသိၼ်ႈၵႃႈၼႆႉၶႃႈၼႃႈ ပီႈၼွင်ႉၶႃႈၼႃႈ။ မၼ်းၵႆႉဢွၵ်ႇၵႃႈၼႆႉၼႃႈ မၼ်းၵႃႈၼႆႉ မၼ်းတေမီးသိၼ်ႈၶႃႈၼႃႈၶႃႈ လမ်လမ်ၼႆႉၶႃႈၼႃႈ။ ဢေႃႈ သိၼ်ႈၵႃႈၼႆႉၵေႃႈပိၼ်ႇ ယဝ်ႉၵႃႈၼႆႉၵေႃႈ သႂ်ႇၵၢဝ်းမႂ်ႇၼႆႉ သႂ်ႇၵၢဝ်းမႂ်ႇမူတ်းၶႃႈၼႃႈ။ ဢူၺ်း ပီႈၸဝ်ႈၶႃႈ တူၺ်းၶႃႈလူး ပဵၼ်ၼမ်ႉမၼ်းၶိူင်ႈလၢႆၶႃႈၼႃႈ ၼႆႉ။ ဢေႃႈ လူဝ်ႇဝႆႉ။ ဢေႃႈ ဢၼ်ၼႆႉၵေႃႈ ပဵၼ်ပၼ်ၾၢင်ႉပီႈၼွင်ႉၶဝ်ၼႃႈ။ သင်ဝႃႈပီႈၼွင်ႉၶဝ် ၼမ်ႉမၼ်းၶိူင်ႈမၼ်းႁၢႆ ပေႃးၼႆၸိုင် ဢွၼ်ၵၼ်မႃးၶျႅၵ်ႉတူၺ်းၸိူင်ႉၼႆၶႃႈၼႃႈ ပီႈၼွင်ႉၼႃႈ။ ပေႃးႁူဝ်ၸိူင်ႉၼႆ ယႃႇပေဝႆႉႁိုင်ၶႃႈၼႃႈ။ ဢွၼ်ၵၼ်ပိၼ်ႇၵမ်းလဵဝ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။